ဢေႃႈၶႃႈ ႁဝ်းၶႃႈ မႃးၵျေႃႇမႃးမူၼ်ႈၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈဢၢႆႈၶႃႈ။ ဢူဝ်းႁူဝ်း ပေႃးဢမ်ႇမႃးထိုင်ပဵင်းလူင်တႄႉ ဢမ်ႇလႆႈယိပ်းမိုဝ်း ပီႈၼွင်ႉပဵင်းလူင်ၶဝ်ၼႆၶႃႈၼေႃႈ။ ပေႃးယူႇၵဵင်းမႆႇတႄႉ ဢမ်ႇလႆႈယိပ်းၼႆၶႃႈၼေႃႈ။ ဢမ်ႇႁူႉဝႃႈ ပီႈၼွင်ႉတၢင်းလႂ်ပဵၼ်တၢင်းလႂ်ၼႆၶႃႈၼႃႇ။ ဢေႃႈၶႃႈ တွၼ်ႈတႃႇမေႃလၢဝ်တႄႉ ပဵၼ်ၵူၼ်းလႃႈသဵဝ်ႈၼႆၶႃႈၼေႃႈ။ ပဵၼ်ပီႈၼွင်ႉလႃႈသဵဝ်ႈ ယူႇမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်း တီႈလႆႈမႃးမိုတ်ႈၵိုဝ်း ပီႈၼွင်ႉၶဝ် ၼႂ်းပဵင်းလူင်ၼႆႉၼႆၶႃႈၼေႃႈ။ ဢေႃႈၶႃႈ မႃးထွမ်ႇတူၺ်းၶႃႈ။ ပေႃးႁၢင်ႈၼုမ်ႇ 3 ပီၼႆၶႃႈၼေႃႈ။ ဢေႃႈၶႃႈ။